ဢေႃႈၶႃႈ ၼႆႉတႄႉပဵၼ်တွၼ်ႈလိုၼ်းသုတ်းမၼ်းၶႃႈၼေႃႈ။ မၢႆ 30 မၢႆ 30 ၼႆႉပဵၼ် ဢွၼ် ၼႆၶႃႈၼေႃႈ။ ဢူး ၼႆႉသမ်ႉ ယူႇ ၼႆႉသမ်ႉပဵၼ် ဢူး AN ၼႆႉသမ်ႉပဵၼ် ဢၼ် ၼႆၵေႃႈ ဢူး ဢၼ် ၼႆၵေႃႈ ဢွၼ် ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးတူၺ်းၶႃႈၼေႃႈ။ ၵမ်းၼႆႉ ၼႆႉသမ်ႉပဵၼ် ဢွၼ် ၼႆၵေႃႈ ၼႆႉသမ်ႉပဵၼ် သိုဝ်ႈ ၸိူင်ႉၼႆၶႃႈ။ သိုဝ်ႈ ဢွၼ် ၼႆၵေႃႈ သွၼ် ၼႆၶႃႈၼေႃႈ။ သိုဝ်ႈ ဢွၼ် သွၼ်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 သွၼ်။ ၵမ်းၼႆႉ ႁဝ်းမႃးထူၺ်ႈထႅင်ႈ တၢင်းတႂ်ႈၼႆႉၶႃႈၼေႃႈ။ ၶူး ဢွၼ် ၼႆၵေႃႈ ဢၼ်ၼႆႉပဵၼ် ၶူး ၼႆၶႃႈၼေႃႈ။ ၼႆႉပဵၼ် ၶိူဝ်း ၶႃႈၼေႃႈ။ ၶိူဝ်း ဢွၼ် ၶွၼ် ၼႆၶႃႈၼေႃႈ။ ၶိူဝ်း ဢွၼ် ၶွၼ် ၶိူဝ်း ဢွၼ် ၶွၼ် ၶိူဝ်း ဢွၼ် ၶွၼ် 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 ၶွၼ်။ တီႈၶိူဝ်းၼႆႉ သင်ႁဝ်းဢဝ် လိူဝ် မႃးသႂ်ႇၼႆၵေႃႈ တေပဵၼ်မိူၼ်ၸိူင်ႉတၢင်းတႂ်ႈၼႆႉၶႃႈၼေႃႈ။ လိူဝ် ဢွၼ် လွၼ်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 ၼႆၶႃႈၼေႃႈ။ တီႈသရမၼ်းၸိူဝ်းၼႆႉၼႆႉ မၼ်းယူႇတီႈဝႃႈ ႁဝ်းၶႂ်ႈဢဝ်ပီးတူဝ်လႂ်မႃးသႂ်ႇၼႆ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ တီႈၼႆႈၼႆႉ ႁဝ်းဢဝ်ၵိူဝ်းမႃးသႂ်ႇၼႆၵေႃႈ ၵိူဝ်းဢွၼ်ၼႆၵေႃႈ ၵွၼ်ႇၼႆၶႃႈၼေႃႈ။ ၵွၼ်ႇ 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 ၵွၼ်ႇၼႆၶႃႈၼေႃႈ။ ႁဝ်းဢဝ်ၶျီးမႃးသႂ်ႇၼႆၵေႃႈ ၶျီးဢွၼ်ၼႆၵေႃႈ ၶျွၼ်ႇၼႆၶႃႈၼေႃႈ။ ၶျွၼ်ႇ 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 ၶျွၼ်ႇၼႆၶႃႈ။ ဢူဝ်ႇၶေႇ ႁဵၼ်းၵႂႃႇလႄႈၶႃႈၼေႃႈ။ ယုမ်ႇယမ်ဝႃႈ သင်ဝႃႈလုၵ်ႈႁဵၼ်းၶဝ်ႁဵၼ်းမႃး ၶဝ်ၶပ်ႉတမ်းတမ်းၼႆၵေႃႈ သင်ဝႃႈၼႂ်းၵႃႈ 100 ၼႆႉ 80% ၼႆႉ ပွင်ႇဝႃႈလုၵ်ႈႁဵၼ်းၶဝ်မေႃလူယဝ်ႉၶႃႈၼေႃႈ ၸိူဝ်းၼႆႉၶႃႈၼေႃႈ။ ဢူဝ်ႇၶေႇ ၶတ်းၸႂ်ၵၼ်ၵႂႃႇၶႃႈၼေႃႈ။ ၵမ်းၼႆႉ ၶူးတေမႃးသွၼ်ပၼ် လွၵ်းလၢႆးႁဵၼ်းမၼ်း ၽႃႇသႃႇၶဵၼ်ၶႃႈၼေႃႈ။ ႁဝ်းမႃးတူၺ်းတၢင်းၼႃႈၼႆႉၶႃႈ။